သုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 18 ၼႃႈၶႃႈၼေႃႈ လိူၼ်ထီႉ 7 2026 ၼၼ်ႉၼႃႈၶႃႈၼေႃႈ မႅၼ်ႈယူႇၼႂ်းဝၼ်းသဝ်ၼႃႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးဝၼ်း သွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႈၶႃႈၼေႃႈ ၸင်ႇလႆႈမီးႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇ ပွတ်းတွၼ်ႈၼိုင်ႈ တေမႃးတေႃႇတႆႇပိုၼ်ၽၢဝ်ႇၼႄ ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း ၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႃႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးလၢတ်ႈလူၺ်ႈလွင်ႈ ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း တႄႇတင်းဢမေႇရိၵၢၼ်ႇၶႃႈၼေႃႈ။ ၽၢႆႇတၢင်းဢဵၼ်ႁႅင်းၵွင်တပ်ႉဢမေႇရိၵၢၼ်ႇ ၽၢႆႇတၢင်းၵွင်တပ်ႉဢဵၼ်ႁႅင်းၼိူဝ်ၵၢင်ႁၢဝ်ၼႆႉၶႃႈၼေႃႈ လႆႈမႃးပျႃးၼႄ ႁိူဝ်းမိၼ်လွင်ႉႁူၼ် ၼၼ်ႉၵေႃႈ ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် ၶွင်ၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႃႈၶႃႈၼေႃႈ။ ၼၼ်ႉၵေႃႈ ႁွင်ႉဝႃႈ ႁိူဝ်းမိၼ် F-35A ၼႃႈၶႃႈၼေႃႈ။ လႆႈမီးၵၢၼ်မႃးပျႃးၼႄ ၵဵဝ်ႇၵပ်းလွင်ႈ တႃႇတေၽၢႆႇတိုၵ်း တႃႇတေၸႂ်ႉၽူႈသိုၵ်းလေႃႇတိုၵ်း ထလူမ်ႇၶဝ်ႈပႆၼႂ်းမိူင်းဢီႇရၢၼ်ႇၼႃႈၶႃႈၼေႃႈ။ ၵွပ်ႈၼႆသေလႄႈ ၽၢႆႇတၢင်းဢဵၼ်ႁႅင်းၵွင်တပ်ႉၼိူဝ်ၵၢင်ႁၢဝ် သဵင်ႈၵႃႈ မီးတင်းၽၢႆႇတၢင်းဢဵၼ်ႁႅင်းၵွင်တပ်ႉၽၢႆႇတၢင်းႁိူဝ်းၼႃႈၶႃႈၼေႃႈ။ လႄႈၵေႃႈ မီးတင်းၵွင်တပ်ႉဢဵၼ်ႁႅင်းၽၢႆႇတၢင်းတႁၢၼ်ၵူၼ်း ပိူဝ်ႈတႃႇတေပိူၼ်ႈႁွင်ႉဝႃႈ ယူဝ်းထိၼ်းၼႃႈၶႃႈၼေႃႈ။ ပဵၼ်ၵဵဝ်ႇၵပ်းလွင်ႈၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႆႉ လႆႈဝႃႈတဵမ်ၽွမ်ႉၼႃႈၶႃႈၼေႃႈ။ ႁိူဝ်းမိၼ်လႄႈ ၽၢႆႇတိုၵ်းၼိူဝ်ၵၢင်ႁၢဝ် F-35A တီႈလႆႈမႃးပျႃးၼႄ ႁုင်ႈႁၢင်ႈမၼ်းယူႇၼႃႈၶႃႈၼေႃႈ။ လႆႈဢွၵ်ႇဢွင်ႈတီႈထၢၼ်တပ်ႉ တေၶတ်းၸႂ်ဢဝ်ႁူဝ်ၶၢဝ်ႇ ၶေႃႈငၢဝ်း ၵဵဝ်ႇၵပ်းလွင်ႈၼွၵ်ႈမိူင်း ငဝ်းလၢႆးၼွၵ်ႈမိူင်းသေ မႃးတေႃႇတႆႇပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈထွမ်ႇလႆႈငိၼ်း ၶိုၵ်ႉတွၼ်းယၢမ်းတၼ်း ၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႃႈၶႃႈၼေႃႈ။ ႁိူဝ်းမိၼ် F-35A ၼႃႈၶႃႈၼေႃႈ။ လႄႈၵေႃႈ ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် ဢၼ်လူင်ႉလႅၼ်ႇလႄႈ ၵွင်တပ်ႉဢဵၼ်ႁႅင်းၽၢႆႇတၢင်းႁိူဝ်းၶႃႈၼေႃႈ ဢၼ်တေပိုတ်ႇၼႃႈသိုၵ်း ဢိူမ်ႈၸူးၶဝ်ႈထိုင်မိူင်းဢီႇရၢၼ်ႇ ၵမ်းၼႆႉ လႆႈဝႃႈပဵၼ်ဢၼ်တေႁၢဝ်ႈႁႅင်း ထၢင်ႇဝႃႈတေယုပ်ႈယွမ်းလူင်းၵေႃႈ တေၶိုၼ်းၶႅင်ၵႂႃႇၵဝ်ႇ ႁႅင်းၵႂႃႇၵဝ်ႇ ပၢင်တိုၵ်းၼႆႉ လႆႈဝႃႈတေသုၵ်ႉယုင်ႈၵႂႃႇထႅင်ႈ။ ၵွပ်ႈၼႆသေလႄႈ ဢဵၼ်ႁႅင်းဢမေႇရိၵၢၼ်ႇၼႆႉ လႆႈမႃးပျႃးၼႄ လူၺ်ႈလွင်ႈဝႃႈ ႁဝ်း ၽူႈၼမ်းဢမေႇရိၵၢၼ်ႇ ဢဵၼ်ႁႅင်းၽူႈၼမ်းၶွင်ႁဝ်း ပဵၼ်ၽူႈၼမ်းၵမ်ႇၽႃႇ ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် လၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်း ၶီႇပၼႃးဝုတ်ႉၵူႈမဵဝ်း ႁဝ်းၵႄႈၵႂႃႇမိူင်းမိူင်း။ ၵွပ်ႈၼႆသေလႄႈ ၽူႈလႂ်သိမ်ႇဝႃႈ ၶႂ်ႈမႃးပဵၼ်ၽူႈၶဵမ်ႁဝ်း ၶႂ်ႈမႃးတွပ်ႇတူဝ်ႈလေႃႇတိုၵ်းႁဝ်းၶိုၼ်းၼၼ်ႉၼႆ ႁဝ်းတေဢမ်ႇပွႆႇဝႆႉ။ ႁဝ်းတေၸတ်းၵၢၼ်ၼႂ်းၸႂ်ႁိူဝ်းမိၼ် F-35A ၼႆႉ ဢၼ်တီႈပဵၼ်ႁိူဝ်းမိၼ်လွင်ႉႁူၼ် ပဵၼ်ႁိူဝ်းမိၼ်တီႈဢၼ်ဝႆးတီႈသုတ်း ဢၼ်ပႅပ်ႉရေႇတႃႇလႆႈ ဢၼ်ပႅပ်ႉသၼ်ယႃးလႆႈ ဢၼ်ၶျွင်ႇလႆႈၵူႈမဵဝ်း ၶီႇပၼႃးဝုတ်ႉ တႃႇတေတိုၵ်းၶိုၼ်ႈမႃးႁႆႇႁိူဝ်းမိၼ်လမ်းၼႆႉ။ ႁိူဝ်းမိၼ်လမ်းၼႆႉ လႆႈဝႃႈပဵၼ်ႁိူဝ်းမိၼ်တီႈဢၼ်တေၵႂႃႇ ၸႂ်ႉၼႃႈသိုၵ်းလေႃႇတိုၵ်းမိူင်းဢီႇရၢၼ်ႇ တဵမ်တီႈၼႃႈၶႃႈၼေႃႈ။ ပႂ်ႉတူၺ်းၶၢဝ်ႇငၢဝ်း ၼႂ်းဝၼ်းထီႉ 19 20 ၵႂႃႇတၢင်းၼႃႈၼႆႉ ၽၢႆႇၼႂ်း 24 မူင်းတၢင်းၼႃႈၼႆႉၶႃႈၼေႃႈ ဝႃႈငဝ်းလၢႆးတေပဵၼ်ၸိူင်ႉႁိုဝ်ၼႆ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၶေႃႈၼႆႉၵေႃႈ မီးဢိတ်းဢွၼ်ႇပွတ်းတွၼ်ႈၼိုင်ႈ ဝႃႈၼင်ႇၼႆ။ ၶႃႈၵေႃႈလႆႈမႃးလၢတ်ႈလူၺ်ႈလွင်ႈ ႁိူဝ်းမိၼ် F-35A တီႈဢမေႇရိၵၢၼ်ႇတေဢဝ်ၵႂႃႇ ထူဝ်းၼႃႈသိုၵ်းလေႃႇတိုၵ်း ၽၢႆႇတၢင်းၼိူဝ်ၵၢင်ႁၢဝ် ႁႆႇၶဝ်ႈၼႂ်းမိူင်းဢီႇရၢၼ်ႇၼႆႉ ထလူမ်ႇဢီႇရၢၼ်ႇၼၼ်ႉ မၢင်ႁိုဝ် ဢီႇရၢၼ်ႇၼႆႉ ပေႃးတေလၢပ်ႈၶၢပ်ႈယူႇၼႂ်းၵွင်ၼၼ်ႉၼႆ ၸႂ်ႉႁိူဝ်းမိၼ်တူဝ်ၼႆႉ တေၵႂႃႇႁဵတ်းၼႃႈတီႈၶွင်မၼ်းၼႆၶႃႈၼေႃႈ။ ပိူဝ်ႈတႃႇတေၸတ်းၵၢၼ်ၼႆႉ လေႃႇတိုၵ်းႁၢဝ်ႈႁႅင်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးဝၼ်း သွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ လႆႈမီး ႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇပွတ်းတွၼ်ႈၼိုင်ႈ မႅၼ်ႈမႃးၼႂ်းဝၼ်းထီႉ 18 လိူၼ်ထီႉ 7 2026 ၼၼ်ႉ မႅၼ်ႈယူႇၼႂ်းဝၼ်းသဝ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈလႆႈမႃးတေႃႇတႆႇပိုၼ်ၽၢဝ်ႇလၢတ်ႈၼႄ ပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈတႆးႁဝ်းၼၼ်ႉ ႁူဝ်ပၢၵ်ႇတဵမ်ၼႆၶႃႈၼႃႈ။ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး FC ၶွင်ၶႃႈႁဝ်း တီႈယူႇၸမ်ယူႇၵႆ ၵူႈတီႈၵူႈတၢင်း ၵူႈဢွင်ႈတီႈ တီႈဢၼ်ပဵၼ်ၼုမ်ႇႁၢႆးၸၢႆးယိင်း ပႃးၼႃႈလုင်းဢႃ ၼွင်ႉယိင်းၼွင်ႉၸၢႆး တဵမ်ၼုမ်ႇတဵမ်ထဝ်ႈ သၢမ်ပၢၼ်ၸဵတ်းသႅင်ၶႃႈၼေႃႈ။ ၽူႈတီႈဢၼ်သူၼ်ၸႂ်ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆၵေႃႈ ၶဝ်ႈမႃးတိတ်းတၢမ်းပဵၼ်ႁႅင်းဢူၵ်းႁႅင်းၸႂ်ၶႃႈႁဝ်း ၵဵဝ်ႇၵပ်းလွင်ႈသွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈသွင်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆၶႃႈၼႃႈ။ သွင်ႇၼႆႉၼႆၶႃႈၼေႃႈ မီးၶၢဝ်ႇၸိူင်ႉႁိုဝ်မႂ်ႇမႂ်ႇၼႆ ၶႃႈႁဝ်းၸၢႆးဝၼ်း တေမႃးဢပ်ႉလူတ်ႇ တေမႃးလူင်းပၼ် တေတၢင်ႇပၼ်ဝီႇတီႇဢူဝ်ႇ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ် ၼႂ်းမိူင်းတႆးပွတ်းပိုၼ်ႉ ပေႃးလႆႈထွမ်ႇၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉ ၵဵဝ်ႇၵပ်းၼႂ်းလွင်ႈၶၢဝ်ႇငၢဝ်း တၢင်းဢမေႇရိၵၢၼ်ႇ တီႈလႆႈသိူမ်ဢဵၼ်ႁႅင်းၼႃႈသိုၵ်း ၸႂ်ႉႁိူဝ်းမိၼ် F-35A ၼႆႉ ဢွၵ်ႇမႃးဢွင်ႈတီႈထၢၼ်တပ်ႉမၼ်း သိမ်ႇၵႃႈ တေလႆႈမုင်ႈၼႃႈ ထူဝ်းၼႃႈသိုၵ်း လေႃႇတိုၵ်းၼႂ်းဢီႇရၢၼ်ႇ ၽၢႆႇၼႂ်းဝႆးဝႆးၼႆႉၶႃႈၼေႃႈ။ တီႈဢၼ်တေထိုင်ၼႂ်း ၽၢႆႇၼႂ်း 24 ၸူဝ်ႈမူင်းၼႆႉၶႃႈၼေႃႈ။ တႄႇပဵၼ်ဝၼ်းထီႉ 18 19 ၼႆႉတႄႉ ဢမ်ႇႁူႉ ၽၢႆႇၼႂ်း 24 မူင်းၼႆႉ တဵမ်ၽွမ်ႉ ပိူဝ်ႈတႃႇတေလေႃႇတိုၵ်းလႄႈ ထလူမ်ႇလႄႈ ၸတ်းၵၢၼ်ဢီႇရၢၼ်ႇ ဝႃႈၵူႈတီႈၵူႈတၢင်း ၵူႈဢွင်ႈတီႈၼႆႉ လႆႈတူပ်ႇၶဝ်ႈၵႂႃႇ ဝႃႈပဵၼ်ၶူဝ် ဢမ်ႇဝႃႈပဵၼ်ႁိူဝ်း ဢမ်ႇဝႃႈပဵၼ်မိူင်းလႂ်ၵေႃႈယဝ်ႉ တီႈဢၼ်ၵဵဝ်ႇၵပ်းလွင်ႈထၢၼ်တပ်ႉဢီႇရၢၼ်ႇၼႆႉ လႆႈပၵ်းတပ်ႉပၵ်းတင်ႈဝႆႉၸွမ်းလႅၼ်လိၼ် ၵူႈမိူင်းမိူင်း ၽၢႆႇၼႂ်းမိူင်းလူင်ၵုင်းတေႇႁရၢၼ်းၼႆႉၵေႃႈဢမ်ႇလွတ်ႈ။ ၵွပ်ႈၼႆသေလႄႈ ဢမေႇရိၵၢၼ်ႇၼႆႉ ႁၢႆႇတႄႉ ယိုဝ်းတႄႉ ပတ်ႉတႄႉ ၸႂ်ႉဢဵၼ်ႁႅင်းလူင်ၼႃႈသိုၵ်း ၽၢႆႇတၢင်းၼႂ်းၵၢင်ႁၢဝ် ႁိူဝ်းမိၼ်လွင်ႈႁူဝ်ၼႆႉ F-35A တူဝ်ၼႆႉ တူပ်ႇလေႃႇတိုၵ်းၶဝ်ႈၵႂႃႇ ၼင်ႇႁိုဝ်ပေႃးတေ ႁႂ်ႈမၼ်းလၢပ်ႈၶၢပ်ႈပဵၼ်ၼႃႈၵွင်ၼၼ်ႉၼႆၵေႃႈ လႆႈဝႃႈပဵၼ်ဢဵၼ်ႁႅင်းၵွင်တပ်ႉလႄႈ လႆႈဝႃႈပဵၼ်ငဝ်းလၢႆး တီႈဢၼ်တိုၵ်းၵၼ်ႁၢဝ်ႈႁႅင်းၵၼ် ၼႂ်းယၢမ်းၽွင်းမိူဝ်ႈလဵဝ်ၵၼ်ၼေႃႈ တင်းဢမေႇရိၵႃႇလႄႈ ဢီႇရၢၼ်ႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးႁူဝ်ၶေႃႈၶၢဝ်ႇဝႃႈၼင်ႇၼႆၼႆၶႃႈၼေႃႈ။ ပေႃးပဵၼ်ပီႈၼွင်ႉၶဝ် ယိၼ်းၸူမ်းၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးႁူဝ်ၶၢဝ်ႇ ဢမေႇရိၵၢၼ်ႇ ဢီႇရၢၼ်ႇ ဢမေႇရိၵၢၼ်ႇ လႆႈမႃးပႅၼ်ႇ ၵဵဝ်ႇၵပ်းလွင်ႈႁိူဝ်းမိၼ်လွင်ႈႁူဝ် တႃႇတေလေႃႇတိုၵ်းၼႃႈသိုၵ်း ၶဝ်ႈၸုမ်းဢီႇရၢၼ်ႇၼၼ်ႉ တဵမ်တီႈၼႆၶႃႈၼေႃႈ။ မႂ်ႇသုင်ၶႃႈ။ ၸူမ်းၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။